သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ မႂ်ႇသုင်ၵၢင်ဝၼ်းထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ယၢမ်းဝၢႆးဝၼ်း ၶၢဝ်းယၢမ်း 3 မူင်းပၢႆ တၢင်းမိူင်းၸိုင်ႈထႆးၶႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 2 ပီ 2026 ၶႃႈဢေႃႈ တီႈၼႂ်းဝၼ်းဢင်းၵၢၼ်းၼႆၶႃႈ။ တွၼ်ႈတႃႇမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းဢဝ်မႃး ၶၢဝ်ႇငၢဝ်းလၢႆလၢႆလွင်ႈယူႇ တေမႃးၽၢၵ်ႇပၼ်ပီႈၼွင်ႉႁဝ်း လႆႈထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ ယူႇတီႈလႂ်သေ ၶဝ်ႈမႃးဝႄႉထွမ်ႇဝႄႉတူၺ်းၼႆၸိုင် တွင်ႈတၵ်ႉမႃးလႆႈၶႃႈ။ ယဝ်ႉၵေႃႈ ၽၢၵ်ႇၸႂ်လၢႆႉ ၸႂ်သျႄး တိတ်းတၢမ်း ၾေႃးလူဝ်းပၼ် ယႂ်ႇၼမ်သေၵမ်းၶႃႈၼေႃႈ။ ၼႆတႄႉၵေႃႈ ယွၼ်းႁႅင်းၸႂ်ၶႃႈဢေႃႈ။ ဢွၼ်တၢင်းသုတ်း မိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉႁဝ်း မႃးထွမ်ႇငိၼ်းလွင်ႈၶၢဝ်ႇငၢဝ်း ၽူႈၵွၼ်းပွၵ်ႉ တီႈဝဵင်းတူၼ်ႈတီး ၼႄၶေႃႈဢၢင်ႈ လွင်ႈၽိုၵ်းၵၢၼ်သိုၵ်းသေ တဵၵ်းယွၼ်းငိုၼ်းၼမ်ႁႅင်း။ ၽူႈၵွၼ်းပွၵ်ႉ ရတၼႃႇတီႇရိ ၸႄႈဝဵင်းတူၼ်ႈတီး ၼႄၶေႃႈဢၢင်ႈဝႃႈ တႃႇတေဢမ်ႇလႆႈၵႂႃႇၽိုၵ်းၵၢၼ်သိုၵ်းၼႆသေ တဵၵ်းယွၼ်းငိုၼ်းပေႃႈမႄႈၵူၼ်းၼုမ်ႇၼႂ်းပွၵ်ႉ ၼိုင်ႈၵေႃႉ 40 သႅၼ်ပျႃး ႁဵတ်းႁႂ်ႈပေႃႈမႄႈၵူၼ်းၼုမ်ႇ ထူပ်းတၢင်းယၢပ်ႇၽိုတ်ႇႁႅင်းၼႆၶႃႈ။ ပူၼ်ႉမႃးလၢႆဝၼ်းၼႆႉ ၽူႈၵွၼ်းပွၵ်ႉ ရတၼႃႇတီႇရိ ဝဵင်းတူၼ်ႈတီး ႁွင်ႉပေႃႈမႄႈၵူၼ်းၼုမ်ႇ 19 ၵေႃႉသေ ႁဵတ်းပၢင်ၵုမ်။ မၼ်းၸၢႆးလၢတ်ႈဝႃႈ သင်ဢမ်ႇၶႂ်ႈၵႂႃႇၽိုၵ်းၵၢၼ်သိုၵ်း ဢၼ်သိုၵ်းမၢၼ်ႈၸတ်းယူႇၼၼ်ႉ ၼိုင်ႈၵေႃႉလႂ် တေလႆႈပၼ်ငိုၼ်း 40 သႅၼ်ပျႃး၊ တေလႆႈပၼ်ၼႂ်းၶၢဝ်းတၢင်း 3 ဝၼ်း၊ သင်ဢမ်ႇပၼ်လႆႈ ၸိူဝ်းပႃးသဵၼ်ႈၸိုဝ်ႈဝႆႉၼၼ်ႉ တေထုၵ်ႇသူင်ႇၵႂႃႇၽိုၵ်းၵၢၼ်သိုၵ်း ဝႃႈၼႆၶႃႈ။ ၵူၼ်းၼုမ်ႇတူၼ်ႈတီး ၸိူဝ်းၵႂႃႇၽိုၵ်းၵၢၼ်သိုၵ်းသေ ထုၵ်ႇသူင်ႇၼႃႈသိုၵ်းယဝ်ႉ ၵႂႃႇလူႉတၢႆၼႃႈသိုၵ်း မီးဝႆႉလၢႆလၢႆၵေႃႉ။ ယူႇတီႈႁွင်ႈၵၢၼ်ၾၢႆႇထတ်းၵူၼ်းၽိုၵ်းၵၢၼ်သိုၵ်း သၢႆတႅၼ်းပၼ် ၼိုင်ႈၵေႃႉ 8 သႅၼ်သေတႃႉ ၽူႈၵွၼ်းပွၵ်ႉ ရတၼႃႇတီႇရိၼႆႉ ဢမ်ႇယိုၼ်ႈပၼ်တဵမ်တဵမ် တတ်းဢဝ်သႂ်ႇဝႆႉၼႂ်းထူင်ၼႆ ၵူၼ်းႁၼ်ၸွမ်းလွင်ႈၼႆႉ တွပ်ႇလၢတ်ႈဝႆႉတီႈသိုဝ်ႇၼင်ႇၼႆၶႃႈဢေႃႈ။ တႄႇၸဵမ်မိူဝ်ႈႁူဝ်ပီ 2024 ဝၢႆးသိုၵ်းမၢၼ်ႈတမ်းပိူင် ၵူၼ်းမိူင်းတေလႆႈႁဵတ်းသိုၵ်းၼၼ်ႉ ၼႂ်းၸႄႈဝဵင်းတူၼ်ႈတီး ၼိုင်ႈႁိူၼ်းလႂ် လႆႈသႂ်ႇငိုၼ်းၵမ်ႉၸွႆႈ 5,000 ပျႃး ထိုင် 50,000 ပျႃး။ ၽွင်းၼၼ်ႉ ၽူႈၵွၼ်းပွၵ်ႉ ရတၼႃႇတီႇရိၼႆႉ တဵၵ်းၵဵပ်းဢဝ်ငိုၼ်း ၼိုင်ႈၵေႃႉလႂ် ဢမ်ႇယွမ်း 1 သႅၼ်ပျႃး၊ ပဵၼ်ၽူႈၵွၼ်းပွၵ်ႉ ၸိုဝ်ႈလိုဝ်းလင် လူၺ်ႈၵိၼ်သူးၵိၼ်လၢပ်ႈ ၸႂ်ႉဢမ်ႇၼၢတ်ႈတေႃႇၵူၼ်းမိူင်း ဝႃႈၼႆၶႃႈဢေႃႈ။ ၵူၼ်းမိူင်းဝဵင်းယွႃႇငၢၼ်ႇ သီႇၵေႃႉ ထုၵ်ႇၸုမ်းဢမ်ႇႁူႉၾၢႆႇ တီႉၺွပ်း ႁိုင်ၶၢဝ်းတၢင်း 2 ဝူင်ႈပၢႆ ပႆႇလႆႈတၢင်းၵပ်းသိုပ်ႇ။ ၵူၼ်းမိူင်းဝဵင်းဝၢၼ်ႈငဝ်ႈ ယွႃႇငၢၼ်ႇ ၸိုင်ႈတႆးပွတ်းၸၢၼ်း သီႇၵေႃႉ ထုၵ်ႇၸုမ်းဢမ်ႇႁူႉၾၢႆႇ တီႉၺွပ်းၵႂႃႇ ႁိုင်ၶၢဝ်းတၢင်း 2 ဝူင်ႈပၢႆယဝ်ႉ ပႆႇလႆႈတၢင်းၵပ်းသိုပ်ႇ။ မိူဝ်ႈပူၼ်ႉမႃး ဝၼ်းထီႉ 27 လိူၼ်ထူၼ်ႈ 1 ယၢမ်းၵၢင်ၶမ်ႈ 10 မူင်းၼၼ်ႉ မီးၸုမ်းဢမ်ႇႁူႉၾၢႆႇၸုမ်းၼိုင်ႈ ၶဝ်ႈတီႉၺွပ်းၵႂႃႇ ၵူၼ်းဝၢၼ်ႈလႄႇၵၢႆး ၸႄႈဝဵင်းယွႃႇငၢၼ်ႇ သီႇၵေႃႉ။ ႁိုင်မႃး ၶၢဝ်းတၢင်း 2 ဝူင်ႈပၢႆယဝ်ႉသေတႃႉ ပႆႇလႆႈတၢင်းၵပ်းသိုပ်ႇ ၺႃးတီႉၺွပ်းၵုမ်းတူဝ်ဝႆႉတီႈလႂ် ဢၼ်ဝႃႈၼၼ်ႉၵေႃႈ ဢမ်ႇမီးၽႂ်ယိုၼ်ယၼ်လႄႈ ၵူၼ်းတီႈႁိူၼ်း မႆႈၸႂ်ႁႅင်းဝႆႉၼႆၶႃႈ။ ၵူၼ်းၸိူဝ်းထုၵ်ႇတီႉၺွပ်းၵႂႃႇၼၼ်ႉ ပဵၼ်လုင်းသၢၼ်သူၺ်ႇမိၼ်ႉ ဢႃႇယု 54 ပီ၊ လုင်းၵျေႃႇမူဝ်းတူႇ ဢႃႇယု 44 ပီ၊ မႃႉဝေႇသူႉလၢႆႇ ဢႃႇယု 44 ပီ လႄႈ ၵူၼ်းၸၢႆး ဢႃႇယု 63 ပီ ထႅင်ႈၵေႃႉၼိုင်ႈ ႁူမ်ႈသဵင်ႈပဵၼ်သီႇၵေႃႉ။ မီးၸုမ်းယိပ်းၵွင်ႈၵၢင်ႇ ၼုင်ႈၶူဝ်းၵူၼ်းႁိူၼ်းသေ ၶဝ်ႈတီႉၺွပ်းၵႂႃႇတီႈႁိူၼ်းၶဝ်ၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ ၼႂ်းပိုၼ်ႉတီႈၼၼ်ႉ သိုၵ်းမၢၼ်ႈယိုတ်းမိူင်း တင်းၸုမ်းၵႅတ်ႇၶႄၵူၼ်းမိူင်းပိုၼ်ႉတီႈ တူင်ႉၼိုင်ယူႇသဝ်းဝႆႉ။ ယွၼ်ႉၵူၼ်းမိူင်းလႄႈ တၢင်းၵၢင်ႉၵႄႇ ၵႆႉထုၵ်ႇတီႉၺွပ်း ႁဵတ်းႁၢႆႉႁႅမ်တၢႆလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ ဢမ်ႇႁတ်းၵႂႃႇမႃးလွတ်ႈလႅဝ်း လႆႈမႆႈၸႂ်လွင်ႈႁူမ်ႇလူမ်ႈဝႆႉ ဝႃႈၼႆၶႃႈဢေႃႈ။ သိုၵ်းမၢၼ်ႈယိုတ်းဢဝ်ႁိူၼ်းယေးၵူၼ်းမိူင်း တီႈဝဵင်းမိူင်းၵုတ်ႈ။ သိုၵ်းမၢၼ်ႈယိုတ်းမိူင်း ၼႄၶေႃႈဢၢင်ႈဝႃႈ ၵဵဝ်ႇၵွင်ႉတင်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႆသေ တဵၵ်းယိုတ်းဢဝ်ႁိူၼ်းယေး ႁၢၼ်ႉတၢင်းၶၢႆၵူၼ်းမိူင်း တီႈဝဵင်းမိူင်းၵုတ်ႈၼႆၶႃႈ။ တႄႇႁူဝ်လိူၼ်ထူၼ်ႈ 2 ၼႆႉမႃး သိုၵ်းမၢၼ်ႈ ဢၼ်ၶဝ်ႈၵုမ်းၶိုၼ်းဝဵင်းမိူင်းၵုတ်ႈဝႆႉၼၼ်ႉ ယိုတ်းဢဝ်ႁိူၼ်းယေးၵူၼ်းမိူင်း တီႈပွတ်းဢွၵ်ႇဝဵင်းမိူင်းၵုတ်ႈၼၼ်ႉ သိုၵ်းမၢၼ်ႈယိုတ်းဢဝ်ဝႆႉ ႁၢၼ်ႉတၢင်းၶၢႆသွင်လင် ႁၢမ်ႈဝႆႉဢမ်ႇပၼ်ၽႂ်ၶဝ်ႈ။ တႃႇတေပၼ်ႇၵၢၼ်ၽွင်းငမ်းဝဵင်းမိူင်းၵုတ်ႈလႆႈၼၼ်ႉ သိုၵ်းမၢၼ်ႈႁွင်ႉၶိုၼ်းၽူႈႁၢပ်ႇၵၢၼ်လၢႆလၢႆႁွင်ႈၵၢၼ် ၼွၼ်း CDM ဝႃႈၼႆသေတႃႉ တေႃႇထိုင်ယၢမ်းလဵဝ် ပႆႇၸၢင်ႈပၼ်ႇၵၢၼ်လႆႈလီလီ။ လိူဝ်ၼၼ်ႉ ၵူၼ်းပၢႆႈၽေးသိုၵ်း ၸိူဝ်းပၢႆႈၵႂႃႇယူႇဝႆႉ တၢင်ႇတီႈတၢင်ႇဝဵင်းသေ တေႃႇထိုင်ယၢမ်းလဵဝ် ပႆႇပွၵ်ႈမႃးၶိုၼ်းၼၼ်ႉ ၵိုတ်းယူႇတင်းၼမ်ၼႆၶႃႈ။ ဝဵင်းမိူင်းၵုတ်ႈ တင်းဝဵင်းမိူင်းမိတ်ႈၼႆႉ သိုၵ်းတဢၢင်း ထွႆဢွၵ်ႇပၼ်ၶိုၼ်းသိုၵ်းမၢၼ်ႈ ၸဵမ်မိူဝ်ႈႁၢင်လိူၼ်ထူၼ်ႈ 11 မိူဝ်ႈပီၵၢႆ။ ႁိုင်မႃးၶၢဝ်းတၢင်း 2 လိူၼ်ပၢႆယဝ်ႉသေတႃႉ ငဝ်းလၢႆးၼႂ်းပိုၼ်ႉတီႈ ပႆႇၼိမ်သဝ်း ၵူၼ်းမိူင်းတိုၵ်ႉလႆႈမႆႈၸႂ် လွင်ႈႁူမ်ႇလူမ်ႈဝႆႉၼႆၶႃႈဢေႃႈ။ သိုၵ်းမၢၼ်ႈတိၵ်ႉၺွပ်း ၸဝ်ႈႁၢၼ်ႉၶၢႆၶမ်းသၢမ်ၵေႃႉ တီႈဝဵင်းတႃႈၵုင်ႈ။ သိုၵ်းမၢၼ်ႈယိုတ်းမိူင်း ၵူတ်ႇထတ်းတိၵ်ႉၺွပ်းဝႆႉ ၸဝ်ႈႁၢၼ်ႉၶၢႆၶမ်းသၢမ်ၵေႃႉ တီႈဝဵင်းလူင်တႃႈၵုင်ႈ။ သိုၵ်းမၢၼ်ႈၼႄၶေႃႈဢၢင်ႈဝႃႈ ၸဝ်ႈႁၢၼ်ႉၶၢႆၶမ်းၸိူဝ်းၼႆႉ သိုဝ်ႉဝႆႉတႅင်ႈၶမ်းတင်းၼမ်သေ လဵၼ်ႈလွၵ်းၵၢတ်ႇၶၢႆၶမ်း ႁဵတ်းႁႂ်ႈလွၵ်းၵၢတ်ႇဢမ်ႇၼိမ်သဝ်းၼႆၶႃႈဢေႃႈ။ လွင်ႈၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ် မိူဝ်ႈဝၼ်းထီႉ 6 လိူၼ်ထူၼ်ႈ 2 ၼႆႉ။ ၸဝ်ႈႁၢၼ်ႉၶၢႆၶမ်းသၢမ်ၵေႃႉ ဢၼ်ၺႃးၸုမ်းသိုၵ်းမၢၼ်ႈတိၵ်ႉၺွပ်းၼၼ်ႉ ပဵၼ် ဢူးမဵဝ်းမိၼ်ႉ ၸဝ်ႈႁၢၼ်ႉၶၢႆၶမ်းတဵင်းတၢၼ်း၊ ဢူးမဵဝ်းတူႇဝိၼ်း ၸဝ်ႈႁၢၼ်ႉၶၢႆၶမ်းဢၵႄႇတမီႇ လႄႈ ဢူးၼေႇမဵဝ်းထႅတ်ႉ ၸဝ်ႈႁၢၼ်ႉၶၢႆၶမ်းသျူၺ်ႇသိၼ်ႇၼႆၶႃႈဢေႃႈ။ ၼႂ်းၶဝ်သၢမ်ၵေႃႉၼၼ်ႉ ဢူးမဵဝ်းမိၼ်ႉ ပဵၼ်ႁူဝ်ပဝ်ႈမုၵ်ႉၸုမ်းၵႃႉၶၢႆၶမ်းတိူင်းယၢင်ႇၵုင်ႇ၊ ဢူးမဵဝ်းတူႇဝိၼ်းသမ်ႉ ပဵၼ်ၵႅမ်ႁူဝ်ပဝ်ႈၼိုင်ႈ လႄႈ ဢူးၼေႇမဵဝ်းထႅတ်ႉသမ်ႉ ပဵၼ်ၽူႈၼမ်းၼႂ်းၼႆၶႃႈဢေႃႈ။ ၼႂ်းႁူဝ်ပီ 2026 ၼႆႉ ၶၼ်ၶမ်းၼႂ်းမိူင်းႁူမ်ႈတုမ်မၢၼ်ႈ ပုင်ႈၶိုၼ်ႈထိုင် 1 ၵျၢပ်ႈလႂ် 100,000 ပၢႆ။ ဢိင်ၼိူဝ်လွင်ႈၼႆႉသေ သိုၵ်းမၢၼ်ႈၼႄၶေႃႈဢၢင်ႈဝႃႈ ၸဝ်ႈႁၢၼ်ႉၶၢႆၶမ်းၸိူဝ်းၼႆႉ သိုဝ်ႉဝႆႉတႅင်ႈၶမ်းသေ လဵၼ်ႈလွၵ်းၵၢတ်ႇၶၢႆၶမ်း ႁဵတ်းႁႂ်ႈၶၼ်ၶမ်းပုင်ႈၶိုၼ်ႈမႃးသုင်သုတ်းၼႂ်းပိုၼ်းလႄႈ ၺႃးၵူတ်ႇထတ်းတိၵ်ႉၺွပ်းၼႆၶႃႈဢေႃႈ။ ၵွၼ်ႇၼႃႈ သိုၵ်းမၢၼ်ႈပႆႇယိုတ်းမိူင်းၼၼ်ႉ ၶၼ်ၶမ်း 1 ၵျၢပ်ႈ မီး 13 သႅၼ်ၵူၺ်း။ ဝၢႆးသိုၵ်းမၢၼ်ႈယိုတ်းမိူင်း ၼႂ်းပီ 2024 ၼႆႉ ၶၼ်ၶမ်း 1 ၵျၢပ်ႈ ပဵၼ်မႃး 40 သႅၼ်ပၢႆ။ ၼႂ်းပီ 2025 ႁၢင်ပီသမ်ႉ ၶၼ်ၶမ်းပုင်ႈၶိုၼ်ႈမႃးထိုင် 1 ၵျၢပ်ႈလႂ် 70 သႅၼ်ပၢႆ။ ၼႂ်းႁူဝ်ပီ 2026 ၼႆႉသမ်ႉ ပုင်ႈၶိုၼ်ႈမႃးထိုင် 1 ၵျၢပ်ႈလႂ် 108 သႅၼ် ထိုင် 109 သႅၼ်ပျႃး။ ၼႂ်းၶၢဝ်းတၢင်း 5 ပီၵူၺ်း ၶၼ်ၶမ်းပုင်ႈၶိုၼ်ႈမႃး ၸဵတ်းပုၼ်ႈပၢႆ ဝႃႈၼႆၶႃႈဢေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၼႂ်းလိူၼ်ၼႃႈ လိူၼ်မၢတ်ႉၶျ်ၼႆႉ တေႁဵတ်းပၼ်ၶိုၼ်းဝႂ် OWIC။ မိူဝ်ႈၼႆႉ ဝၼ်းထီႉ 10 လိူၼ်ၾႅပ်ႇဝႃႇရီႇ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇမႃးဝႃႈ ပေႃးထိုင်မႃးၼႂ်းလိူၼ်မၢတ်ႉၶျ် လိူၼ်ၼႃႈၼႆႉ တေႁဵတ်းပၼ်ၶိုၼ်းဝႂ်ႁဵတ်းၵၢၼ်ၼွၵ်ႈမိူင်း OWIC တွၼ်ႈတႃႇၵူၼ်းၸိူဝ်းၵႂႃႇႁဵတ်းၵၢၼ်ၼွၵ်ႈမိူင်းၶဝ်ၼႆၶႃႈ။ ၼႂ်းလၢႆဝူင်ႈပူၼ်ႉမႃးၼႆႉ တီႈဝၢင်းႁိူဝ်းမိၼ်ဝဵင်းတႃႈၵုင်ႈ သိုၵ်းမၢၼ်ႈၶဵင်ႈၶႅင်ဝႃႈ ၵူၼ်းမိူင်းမၢၼ်ႈၸိူဝ်းၵႂႃႇႁဵတ်းၵၢၼ်တီႈၼွၵ်ႈမိူင်းသေ ပွၵ်ႈမိူဝ်းၸႂ်းႁိူၼ်းၼၼ်ႉ သင်ဢမ်ႇမီးဝႂ်ႁဵတ်းၵၢၼ်ၼွၵ်ႈမိူင်း ဢၼ်ႁွင်ႉဝႃႈ OWIC ၸိုင် တေဢမ်ႇပၼ်ၶႂၢင်ႉဢွၵ်ႇၵႂႃႇႁဵတ်းၵၢၼ်ၼွၵ်ႈမိူင်းၶိုၼ်းၼႆၶႃႈဢေႃႈ။ ၵူၺ်းၵႃႈ ဝၢႆးလင်မီးလွင်ႈထတ်းသၢင်ဢွၵ်ႇမႃးယဝ်ႉ သိုၵ်းမၢၼ်ႈၸင်ႇပိုၼ်ၽၢဝ်ႇဢွၵ်ႇမႃးမိူဝ်ႈၼႆႉဝႃႈ ႁႅင်းၵၢၼ်ၸိူဝ်းလႆႈၶႂၢင်ႉဝႆႉတႃႇႁဵတ်းဝႂ် OWIC ၼၼ်ႉ တႄႇဢဝ်ဝၼ်းထီႉ 1 လိူၼ်မၢတ်ႉၶျ် လိူၼ်ၼႃႈၼႆႉၵႂႃႇ တႄႇယိုၼ်ႈၽိုၼ်လိၵ်ႈလၢႆးလႆႈယဝ်ႉ ဝႃႈၼႆၶႃႈ။ မိူဝ်ႈပူၼ်ႉမႃးတႄႉ ၽွင်းမိူဝ်ႈႁႅင်းၵၢၼ်ၸိူဝ်းမီးဝႆႉၼွၵ်ႈမိူင်း ၵႂႃႇႁဵတ်းပပ်ႉၶၢမ်ႈမိူင်းဢၼ်မႂ်ႇ တီႈလုမ်းၽွင်းတၢင်သိုၵ်းမၢၼ်ႈ ဢၼ်မီးဝႆႉတီႈၼွၵ်ႈမိူင်းၼၼ်ႉ လုမ်းၽွင်းတၢင်သိုၵ်းမၢၼ်ႈ ႁဵတ်းပၼ်ပႃး ဝႂ်ႁဵတ်းၵၢၼ်ၼွၵ်ႈမိူင်း OWIC ၵမ်းလဵဝ်။ ၵူၺ်းၵႃႈ တႄႇဢဝ်ၼႂ်းႁူဝ်ပီ 2025 မႃး လႆႈၵိုတ်းယင်ႉၵႂႃႇပႅတ်ႈၵမ်းၼိုင်ႈ။ ထိုင်မႃးၼႂ်းလိူၼ်ထူၼ်ႈ 3 ပီ 2025 ၼၼ်ႉ ႁွင်ႈၵၢၼ်ၽွင်းလူင်ၾၢႆႇၵူၼ်းႁဵတ်းၵၢၼ် ၸင်ႇၶိုၼ်းပိုၼ်ၽၢဝ်ႇဝႃႈ တႄႇႁဵတ်းပၼ်ဝႂ် OWIC ဢၼ်မႂ်ႇ ၸွမ်းလူၺ်ႈမီးလွင်ႈမၵ်းတတ်းၼႆၶႃႈဢေႃႈ။ ယၢမ်းလဵဝ်သမ်ႉ ႁႅင်းၵၢၼ်ၸိူဝ်းမိူဝ်းၸႂ်းႁိူၼ်းၶဝ် ၵႂႃႇတေႃႇဢႃႇယုဝႂ်ၶၢမ်ႈမိူင်းသေတႃႉၵေႃႈ သိုၵ်းမၢၼ်ႈဢမ်ႇႁဵတ်းပၼ်ပႃးဝႂ် OWIC လႄႈ ဢမ်ႇၸၢင်ႈဢွၵ်ႇၵႂႃႇႁဵတ်းၵၢၼ်ၼွၵ်ႈမိူင်းၶိုၼ်း ႁဵတ်းႁႂ်ႈႁႅင်းၵၢၼ်ၶဝ်မီးလွင်ႈယၢပ်ႇၽိုတ်ႇၼႆၶႃႈဢေႃႈ။ တႄႇၸဵမ်မိူဝ်ႈသိုၵ်းမၢၼ်ႈပိုၼ်ၽၢဝ်ႇၸႂ်ႉတိုဝ်းပၵ်းပိူင်ၵူၼ်းမိူင်းႁၢပ်ႇၵၢၼ်သိုၵ်းမႃးၼႆႉ ၵူၼ်းၸိူဝ်းမီးဢႃႇယုၼႂ်းၵႄႈ 18 ထိုင် 35 ပီ ဢမ်ႇလိူၵ်ႈၸၢႆးယိင်း ၺႃးသိုၵ်းမၢၼ်ႈၵူတ်ႇထတ်းၶဵင်ႈၶႅင် လွင်ႈဢွၵ်ႇၼွၵ်ႈမိူင်းႁၢဝ်ႈႁႅင်း ႁၢၼ်ႉတေႃႇထိုင်ယၢမ်းတေႃႈလဵဝ်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈၼႂ်းမိူင်းတႆး ဢိၵ်ႇပႃးၼႂ်းမိူင်းႁူမ်ႈတုမ်ႁဝ်းၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ဢဝ်မႃးၽၢၵ်ႇထိုင်ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၼႆၶႃႈၼေႃႈ။ သုတ်းယဝ်ႉၵႂႃႇ ယၢမ်းၽွင်းတေႃႈလဵဝ်ၶႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၵၢင်ၼႂ် တေမီးၵၢၼ်ၼႂ်းဢိတ်းၼိုင်ႈလႄႈ တေဢမ်ႇၸၢင်ႈမႃးလၢႆႉၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ မိူဝ်ႈၽုၵ်ႈဝၢႆးဝၼ်းၼႆၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈတီႈၼႆၶႃႈ။ ယွၼ်းသူးပၼ် ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈ ၵူႈၵေႃႉၵူႈၵူၼ်းသေၵမ်းဢေႃႈ။ မႂ်ႇသုင်ၶႃႈ။ ငဝ်းလၢႆးဝၢၼ်ႈမိူင်းဢမ်ႇလီ ၾၢင်ႉ ၽေးတၢင်းၵၢင်ႁၢဝ် ၸၢင်ႈမႃးလႆႈၵူႈၶၢဝ်း။ ၵွပ်ႈၼႆ တီႈလႂ်တေမီးလွင်ႈႁူမ်ႇလူမ်သုတ်းၼႆ ႁဝ်းတၵ်းလႆႈႁူႉဝႆႉ ႁိုဝ်ဢမ်ႇၼၼ် ႁၢင်ႈႁႅၼ်းဝႆႉ ယူႇၵိၼ်ၼွၼ်းၵၢင်ဝၼ်း ႁိုဝ်ဢမ်ႇၼၼ် ၵၢင်ၶိုၼ်း ၾၢင်ႉထွမ်ႇသဵင်ယူႇၵူႈမိူဝ်ႈတႃႉ။ ပေႃးလႆႈငိၼ်းသဵင်ၶိူင်ႈမိၼ်သိုၵ်းၸိုင် ၼႅတ်ႈၵႂႃႇမႅပ်ႇတီႈဢၼ်မီးလွင်ႈႁူမ်ႇလူမ်ၼၼ်ႉ ၽႂ်းၽႂ်းတႃႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။